မႂ်ႇသုင်ႁပ်ႉတွၼ်ႈ ပီႈၼွင်ႉၶႃႈ ၽူႈပၼ်ႁႅင်း ၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၸၢႆးယွတ်ႈၶမ်း ၵူႈၵေႃႉၵူႈၵူၼ်းၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ မႃးႁူပ်ႉမႃးထူပ်းၵၼ်ထႅင်ႈဝၼ်းၼိုင်ႈၶႃႈ။ ဝၼ်းမိူဝ်ႈၼႆႉၵေႃႈ တေမႃးလူဢၢၼ်ႇၼႄပၼ် ၵူၼ်းၵိူတ်ႇဝၼ်းသုၵ်း ဢမ်ႇၼၼ်ၵေႃႈ ၵူၼ်းၵိူတ်ႇဝၼ်းတဝ်ႉၸႃႇၼႆၶႃႈဢေႃႈ။ ၽွင်းဢႃႇယုလႆႈယူႇ 28 ပီၼႆၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းပပ်ႉသြႃႇထီးမၢၼ်းသူ တႅမ်ႈဝႆႉၼႆၶႃႈဢေႃႈ။ ပဵၼ်တၢင်ႇႁေႃးတႃႇ 7 လုၵ်ႈဝၼ်းတေႃႇၸူဝ်ႈၼႆၶႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးတူၺ်း ႁၢႆးလၢႆႉမၼ်းၼႆၶႃႈၼေႃႈ။ ပီၼႆႉ ပၢႆးမၢၵ်ႈမီးဢမ်ႇပေႃးလီ ဢၢပ်ႈတေၶိုၼ်ႈလူဝ်ႇလူဝ်ႇသေ မူတ်းသဵင်ႈၵႂႃႇလွႆးလွႆးယူႇယဝ်ႉ။ လွင်ႈၸႃႉတေၼမ်လိူဝ်သေလွင်ႈလီဝႆႉ ၸၢင်ႈပဵၼ်ၶဵဝ်ႈၶိုၼ်ႈၶဵဝ်ႈၸဵပ်း ငိုၼ်းတွင်းႁဝ်း ၸၢင်ႈၶၢမ်ႇၼႂ်းမိုဝ်းပိူၼ်ႈ။ တၢင်တူဝ်ပၼ်ပိူၼ်ႈ ဢႃႇမၶၢမ်ႇပၼ်ပိူၼ်ႈ ၸိူဝ်းၼႆႉ ယႃႇပေႁဵတ်းတႃႉ ၸၢင်ႈလႆႈထူပ်းလွင်ႈယၢပ်ႇၽိုတ်ႇယူႇယဝ်ႉ။ ပီႈၼွင်ႉၶႃႈ ဢၼ်ၼႆႉပဵၼ်ၵႃႇၾႄႇသူမ်ၶႃႈဢေႃႈ။ ၵႃႇၾႄႇသူမ်ဢၼ်ၼႆႉၶႃႈ ၵေႃႈတေမီးႁၢၵ်ႈမႆႉသူမ် ၼႆ တင်းပႃးၵႃႇၾႄႇၶႃႈဢေႃႈ။ ႁူမ်ႈၵၼ်ႁဵတ်းဢဝ်ဝႆႉပဵၼ်ၵႃႇၾႄႇသူမ်ၼႆၶႃႈဢေႃႈ။ ၵႃႇၾႄႇဢၼ်ၼႆႉၶႃႈ ၵေႃႈတေမီးၶေႃႇလႃႇၵျႅၼ်ႇၼႂ်းမၼ်းၶႃႈဢေႃႈ။ ၵႃႇၾႄႇဢၼ်ၼႆႉၶႃႈ တေၸွႆႈထႅမ်ပၼ်တီႈ လုပ်ႇၵပ်းလုပ်ႇတေႃႇၶႃႈ။ ၸွမ်းႁူဝ်ၶဝ်ႇႁဝ်းၶႃႈလႄႈသင် ၸွမ်းၼူၵ်ႉသွၵ်ႇႁဝ်းၶႃႈလႄႈသင် ၸွမ်းဢႅဝ်ႁဝ်းၶႃႈလႄႈသင် ၸွမ်းဢႅင်ႁဝ်းၶႃႈလႄႈသင် ၸွမ်းတူဝ်ၶိင်းႁဝ်းၶႃႈ ၵွင်ႇၵေႃႈႁဝ်းၶႃႈ ၸဵမ်ၸိူဝ်းၼႆႉၶႃႈ။ ပေႃးၶႃႈၵူတ်ႉႁဝ်းၶႃႈမူၺ်ႈ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇၵႂႃႇယၢပ်ႇၼႆၸိုင် ပေႃးႁဝ်းၶႃႈၵိၼ်ဢၼ်ၼႆႉၸိုင် မၼ်းၵေႃႈတေၵႂႃႇၸွႆႈၵမ်ႉထႅမ်ပၼ်ႁဝ်းၶႃႈ ဢၼ်ၸဵပ်း ဢၼ်မူၺ်ႈ ဢၼ်ၵူတ်ႉ ဢၼ်ၶိုၼ်ႈၶႃႈဢေႃႈ။ သေၼၼ်ႉဢမ်ႇၵႃးၶႃႈ မၼ်းၵေႃႈတေၵႂႃႇၸွႆႈပၼ် မိူဝ်ႈၽွင်းႁဝ်းၶႃႈ ႁူဝ်ၸဵပ်း ႁူဝ်ၶိုၼ်ႈ ႁူဝ်ၶႆႈ ပဵၼ်မႆႉၵရဵၼ်း ၸဵမ်ၸိူဝ်းၼႆႉၵေႃႈ မၼ်းၵေႃႈတေၵႂႃႇၸွႆႈထႅမ်ပၼ်ထႅင်ႈၶႃႈဢေႃႈ။ ပေႃးယဝ်ႉၵေႃႈ မၼ်းၵေႃႈတေၵႂႃႇၸွႆႈလၢင်ႉပၼ်ထႅင်ႈ ၶႆမၼ်းၼႂ်းသဵၼ်ႈလိူတ်ႈႁဝ်းၶႃႈ ၸဵမ်ၸိူဝ်းၼႆႉၶႃႈဢေႃႈ။ လိူဝ်သေၼၼ်ႉၶႃႈ လိူတ်ႈၶိုၼ်ႈ ၸဵမ်ၸိူဝ်းၼႆႉၵေႃႈ မၼ်းတေၵႂႃႇၵမ်ႉထႅမ်ၸွႆႈပၼ်ပႃးၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉပဵၼ်ၵႃႇၾႄႇသူမ်ၶႃႈဢေႃႈ။ သင်ဝႃႈပီႈၼွင်ႉႁဝ်းၶႃႈ ၶႂ်ႈၵိၼ် ၶႂ်ႈၸၢမ်းတူၺ်းၼႆၵေႃႈ တၵ်ႉၶဝ်ႈမႃးလႆႈၶႃႈဢေႃႈ။ ၼိုင်ႈထူင်ဢၼ်ၼႆႉၶႃႈ တၢင်းၼႂ်းမၼ်းတေမီးယူႇ 18 သွင်းၶႃႈဢေႃႈ။ ၵႃႈၶၼ်မၼ်းတႄႉၵေႃႈ တေမီးယူႇ 283 ဝၢတ်ႇၵူၺ်းၼင်ႇၶႃႈဢေႃႈ။ သင်ဝႃႈပီႈၼွင်ႉႁဝ်းၶႃႈ ၶႂ်ႈၵိၼ်တူၺ်း ၶႂ်ႈၸၢမ်းတူၺ်းၼႆၵေႃႈ တွင်ႈတၵ်ႉၶဝ်ႈမႃးလႆႈၶႃႈဢေႃႈ တီႈၼႂ်းၾဵတ်ႉပုၵ်ႉၶႃႈ ယွတ်ႈၶမ်းႁၢၼ်ၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးတူၺ်းႁူဝ်တီးမၼ်းၶႃႈၼေႃႈ။ ၵူၼ်းလုၵ်ႈဝၼ်းသွၵ်ႉၸႃႇၶဝ် ဢမ်ႇၼၼ်ၵေႃႈ ၵူၼ်းလုၵ်ႈဝၼ်းသုၵ်းၶဝ် သင်ဢႃႇယုႁွတ်ႈထိုင်မႃးၼႂ်းၸူဝ်ႈၶူပ်ႇၸိူဝ်းၼႆႉ ၸူဝ်ႈလႄႈယူႇၼႂ်းဢင်းၵၢၼ်းလႄႈ ၽွၼ်းလီၸႃႉႁေႃးလၢတ်ႈဝႆႉၼင်ႇပႃႈတႂ်ႈၼႆႉ။ ဢူၺ်းၵေႃႉလီ မိတ်ႈသူၺ်ႇလီၶဝ် တေၸွႆႈထႅမ် ပၢႆးယူႇလီတေယုပ်ႈယွမ်း ၸၢင်ႈၵိၼ်ၽိတ်း ငိုၼ်းတွင်းၸၢင်ႈလူႉသုမ်း သင်ႁဵတ်းၵၢၼ်ၸၢၵ်ႈ ၸၢၵ်ႈၵမ်းၵမ်းၸၢင်ႈလူႉ ငိုၼ်းဢွၵ်ႇတေၼမ် ၸူႉႁပ်ႉၵၼ် ၸၢင်ႈထၢင်ႇပိူင်ႈၼိူဝ်ၵၼ် ဢွၵ်ႇၶၢဝ်းတၢင်းၸိူဝ်းၼႆႉတႄႉလႆႈယူႇ ယွၼ်ႉၵိၼ်မႅၼ်ႈတၢင်းၵိၼ် ဢၼ်ဢမ်ႇမႅၼ်ႈတွင်ႉႁဝ်း ၸိူဝ်းၼၼ်ႉလႄႈ ၸၢင်ႈပဵၼ်ၵွင်ႉယဝ်ႉ။ ပၢႆးမၢၵ်ႈမီးဢမ်ႇပေႃးလီ ဢၢပ်ႈတေၶိုၼ်ႈလူဝ်ႇလူဝ်ႇသေ မူတ်းၵႂႃႇလွႆးလွႆးယူႇယဝ်ႉ။ လွင်ႈၸႃႉတေၼမ်လိူဝ်သေလွင်ႈလီဝႆႉ ၸၢင်ႈပဵၼ်ၶဵဝ်ႈၶိုၼ်ႈၶဵဝ်ႈၸဵပ်း ငိုၼ်းတွင်းႁဝ်းၸၢင်ႈၶၢမ်ႇၼႂ်းမိုဝ်းပိူၼ်ႈ တၢင်တူဝ်ပၼ်ပိူၼ်ႈ ဢႃႇမၶၢမ်ႇပၼ်ပိူၼ်ႈ ၸိူဝ်းၼႆႉ ယႃႇပေႁဵတ်းတႃႉ ၸၢင်ႈလႆႈထူပ်းလွင်ႈယၢပ်ႇၽိုတ်ႇယူႇယဝ်ႉ။ ၼႂ်းပီၼႆႉ လိၼ်ၸၢင်ႈၶဝ်ႈ ယူႇၼႂ်းႁိူၼ်းၼႂ်းယေးဢမ်ႇသူႈမူၼ်ႈ ဢမ်ႇၸႂ်ႈလွင်ႈၼိုင်ႈၵေႃႈ လွင်ႈၼိုင်ႈ ၸႂ်တေသုၵ်ႉယုင်ႈဝႆႉယူႇယဝ်ႉ။ ၼႂ်းႁိူၼ်းၼႂ်းယေးဢမ်ႇသူႈသႃႇယႃႇမိူၼ်ၸႂ် ၵူၼ်းပႃႈတႂ်ႈလုၵ်ႈၼွင်ႉတပႄးႁဝ်း ၸၢင်ႈၶိုၼ်းၽိုၼ်ႉႁဝ်း ၶတ်းၶႂၢင်ႁဝ်းယူႇယဝ်ႉ။ ၼႂ်းၶႂၢင်ႇၵၢၼ်ငၢၼ်း ၸၢင်ႈလႆႈထူပ်းလွင်ႈယၢပ်ႇၽိုတ်ႇ ဢမ်ႇမုင်ႈမွင်းသေ ၸၢင်ႈလႆႈထူပ်းလွင်ႈၸႂ်သုၵ်ႉယုင်ႈ ဢမ်ႇၶဝ်ႈၸႂ်ၼိူဝ်ၵၢၼ်ဢၼ်လႆႈႁဵတ်းၸိူဝ်းၼၼ်ႉသေ ၸႂ်တေၽူင်ႉပိဝ်ဝႆႉယူႇယဝ်ႉ။ ဢမ်ႇထၢင်ႇသေ ၸၢင်ႈလႆႈထူပ်းဢမူႉၸိူဝ်းၼၼ်ႉလႄႈ ၾၢင်ႉတႃႉ။ ၸၢင်ႈဢွၵ်ႇၸႂ်ၶႂ်ႈလႅၵ်ႈလၢႆႈၼႃႈၵၢၼ်မႃးလႄႈ ယႃႇပေၶၢႆႉတႃႉ။ ၵၢၼ်ဢၼ်ႁဵတ်းယူႇယၢမ်းလဵဝ်ၼႆႉ တေၶႅၼ်းသေ ၵၢၼ်ဢၼ်တေႁဵတ်းထႅင်ႈဢၼ်မႂ်ႇၼၼ်ႉယူႇ။ ၸၢင်ႈပဵၼ်ဢႅင်ႈၶိုၼ်ႈဢႅင်ႈငၢင်ႈ တိၼ်ၶတ်းၸိူဝ်းၼႆႉဝႆႉယူႇယဝ်ႉ။ တူဝ်ၼပ်ႉဢၼ်ပၼ်ၽွၼ်းလီပီၼႆႉသမ်ႉ 6570။ တူဝ်မႄႈဢၼ်ပၼ်ၽွၼ်းလီပီၼႆႉသမ်ႉ သ ႁ ပ ၽ မ တ ထ ၼ။ ၶေႃႈသင်ႇလၢတ်ႈ ၵူၼ်းလုၵ်ႈဝၼ်းသုၵ်းၶဝ် ၽႂ်သေဢမ်ႇဝႃႈ သင်ဢႃႇယုမီးၼႂ်း 44 ပီၼႆၸိုင် ယွၼ်ႉၺႃးၸူဝ်ႈၼဝ်ႈလူင်လႄႈ ၸၢင်ႈလႆႈထူပ်းလွင်ႈၸႂ်သုၵ်ႉၸႂ်ယုင်ႈလူင်ဝႆႉလႄႈသင် ၸၢင်ႈလႆႈႁူမ်ႈၵေႃႉမႅၼ်ႈ ၵေႃႉဢၼ်ဢမ်ႇထုၵ်ႇလီႁူမ်ႈၼၼ်ႉလႄႈ ၸၢင်ႈလႆႈထူပ်းလွင်ႈယၢပ်ႇၽိုတ်ႇ တုၵ်ႉၶၶၢၼ်ၸႂ်လႄႈ ၾၢင်ႉတႃႉ။ ၼင်ႇႁိုဝ်တေဢမ်ႇလႆႈထူပ်းလွင်ႈၼင်ႇၼၼ် ထိုင်မႃးဝၼ်းဢင်းၵၢၼ်း တၢမ်းၶမ်ႈ 3 မူင်း လူႇပၼ်ၶဝ်ႈသၢၼ်ပႅတ်ႇၵွၵ်း ၼမ်ႉမၼ်းပႅတ်ႇၵႅပ်ႈ ၵိူဝ်ၽွင်ဝၢၼ် ယႃႈယႃ ၵမ်ႈၼင်ႇပွင်ပဵၼ်လႆႈ ၵႂႃႇလူႇတီႈၵျွင်းမုၼ်ၸဝ်ႈတႃႉ။ ယႃႇတလႃႇ ပီၼႆႉပဵၼ်ပီၸူဝ်ႈဢူၼ်ႈဝႆႉၼၼ်ႉယဝ်ႉ။ ၵႆႉလူႇတၢၼ်းပၼ်သင်ႇၵၢၼ်းတႃႉ။ ၵႆႉၵႂႃႇၵၢၼ်ႇၵႂႃႇၵျွင်းသေ ႁဵတ်းပၼ်ဝေႇယႃႇဝိၸ်ႉၸ ၽြႃးတြႃးသင်ႇၶႃႇတႃႉ။ ဝၼ်းသိၼ်ဝၼ်းထမ်း ၵိၼ်ပၼ်ဢသွၵ်ႈလွတ်ႈတႃႉ။ ပဵၼ်ႁိုဝ်ၵေႃႈ ပီၼႆႉတႄႉ တၵ်းတေလႆႈထူပ်းလွင်ႈၸႂ်သုၵ်ႉယုင်ႈၼမ်ဢေႇ ဢမ်ႇႁၢင်ႉယဝ်ႉ။ ပေႃးထိုင်မႃးဝၼ်းၸၼ်တၢမ်းၶမ်ႈ ၵႂႃႇပွႆႇပၼ်ပႃ 26 တူဝ် ၼႂ်းႁွင်ႈၼမ်ႉလူင်တႃႉ။ ၵၢႆႇၶူဝ်မေးႁဝ်း မေးတၢင်းပၼ်တႃႉ။ တၢင်းၸႃႉတၵ်းတေႁၢႆၵႂႃႇသေ တၢင်းလီတၵ်းတေႁွတ်ႈထိုင်မႃးယူႇယဝ်ႉ။ ဢေႃႈၶႃႈ ၶေႃႈမုၼ်းဢၼ်ၼၼ်ႉၵေႃႈ လႆႈပိုင်ႈမႃးတီႈၼႂ်းပပ်ႉ သြႃႇထီးမၢၼ်းသူ တႅမ်ႈဝႆႉၼႆၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶႃႈ လႆႈယူႇလီၵိၼ်ဝၢၼ် ႁဵတ်းၵၢၼ်ႁၢင်ႈၵေႃႈ ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် မၢၵ်ႈမီးတိူဝ်းတွၼ်းသေၵမ်းၶႃႈ။ ပီႈၼွင်ႉၶႃႈ သင်ၽႂ်ၵူၼ်ႉၽႂ်မူၺ်ႈ လုပ်ႇၶတ်း ဢႅဝ်ၶတ်း ဢႅဝ်ငၢင်ႈ ဢႅဝ်ၸဵပ်း ဢႅဝ်ၶိုၼ်ႈ ၵူၼ်ႉမူၺ်ႈၶႃႈ ၵွင်ႇၵေႃႈၸဵပ်း ၵွင်ႇၵေႃႈၶိုၼ်ႈ ၸွမ်းၼႆၵေႃႈ ၵိၼ်လႆႈၶႃႈ။ ၵႃႇၾႄႇသူမ်ႁဝ်းၶႃႈမႃးၶႃႈ။ သင်ပီႈၼွင်ႉၶႃႈ ႁူဝ်ၸဵပ်း ႁူဝ်ၶႆႈ ႁူဝ်ၶိုၼ်ႈ ပဵၼ်မႆႉၵရဵၼ်းၵေႃႈ ၵိၼ်လႆႈၶႃႈ။ ပေႃးယဝ်ႉၵေႃႈ ၵႃႇၾႄႇသူမ်ဢၼ်ၼႆႉၶႃႈ ၵေႃႈၸွႆႈလႆႈပၼ်ပႃး ၶႆမၼ်းၼႂ်းသဵၼ်ႈလိူတ်ႈႁဝ်းၶႃႈ မၼ်းတေၵႂႃႇလၢင်ႉၸွႆႈပၼ်ပႃး ႁဵတ်းၼႆၶႃႈဢေႃႈ။ ၵွပ်ႈၼႆလႄႈ ပေႃးဝႃႈပီႈၼွင်ႉႁဝ်းၶႃႈ ၵိၼ်တူၺ်း ၸၢမ်းတူၺ်း ဢၼ်ၼႆႉၼႆၸိုင် ႁဝ်းၶႃႈတေလုၵ်ႉငၢႆႈ တေပႆငၢႆႈ ၵႂႃႇငၢႆႈမႃးငၢႆႈ လူမ်ၸႂ်ၶႃႈဢေႃႈ။ ဢၼ်ၼႆႉပဵၼ်ၵႃႇၾႄႇသူမ်ႇ ဢဝ်ႁၢၵ်ႈမႆႉသူမ်ႇၼႆႉႁဵတ်းဝႆႉၶႃႈဢေႃႈ။ ဢၼ်ၼႆႉ ၼိုင်ႈထူင်ၶႃႈ ၵႃႈၶၢႆမၼ်းတေမီးယူႇ 283 ဝၢတ်ႇၶႃႈဢေႃႈ။ ၼႂ်းမၼ်းတေမီးယူႇ 18 သွင်းၼႆၶႃႈဢေႃႈ။ တွင်ႈတၵ်ႉၶဝ်ႈမႃးလႆႈၶႃႈဢေႃႈ။ တီႈၼႂ်းၶွမ်ႇမႅၼ်ႉၼႆႉသင် တီႈၼႂ်းမၢႆၾူၼ်းၼႆႉသင်ၶႃႈ။ ၶႃႈတေသူင်ႇပၼ် ၵူႈတီႈၵူႈတၢင်းၶႃႈဢေႃႈ။ ဢၼ်ၼႆႉၶႃႈ ၶႃႈတေသူင်ႇၶႃႈ။